ၵူၼ်းႁဝ်းၼိုင်ႈၵေႃႉၼႆႉ ဢမ်ႇမီးၽႂ်ၶႂ်ႈပဵၼ်ၵူၼ်းဢမ်ႇထုၵ်ႇမႅၼ်ႈၸွမ်းပၵ်းပိူင်လႄႈ ဢမ်ႇမီးဝၢၼ်ႈမိူင်း။ မိူၼ်ၼင်ႇ ၵူၼ်းထႆးၸိူဝ်းဢၼ်ဢမ်ႇလႆႈထုၵ်ႇမၵ်းမၼ်ႈဝႃႈ ပဵၼ်ၵူၼ်းထႆးၵေႃႈမီး။ ၸိူင်ႉၼင်ႇ ၵူၼ်းထႆးၽတ်ႉထိၼ်ႇ ၸိူဝ်းယူႇၼႂ်းၸိုင်ႈထႆးပွတ်းၸၢၼ်း။ ၵူၼ်းထႆးၽတ်ႉထိၼ်ႇၶဝ်ၼႆႉ ယူႇမိူင်းမၢၼ်ႈၵေႃႈ လူင်ပွင်ၸိုင်ႈမၢၼ်ႈၶဝ်ဢမ်ႇယွမ်းႁပ်ႉ။ ၶဝ်ယူႇၼႂ်းမိူင်းထႆးၵေႃႈ လူင်ပွင်ၸိုင်ႈထႆးၶဝ်ၵေႃႈဝႃႈ ၶဝ်ပဵၼ်ၵူၼ်းလၵ်ႉၶဝ်ႈမိူင်း။ ၵူၺ်းၵႃႈ ၸိူဝ်းၶဝ်တႄႉ ယုမ်ႇယမ်ဝႃႈ ၶဝ်ၵေႃႈပဵၼ်ၵူၼ်းထႆး။ ၶဝ်ၸင်ႇဢွၼ်ၵၼ် ႁူမ်ႈၵၼ်ပဵၼ်မုၵ်ႉပဵၼ်ၸုမ်းသေ တုၵ်းယွၼ်းႁႂ်ႈလူင်ပွင်ၸိုင်ႈထႆး ပၼ်ၶိုၼ်းဝႂ်ၵပ်းတူဝ်လႄႈ ယွမ်းႁပ်ႉဝႃႈ ၶဝ်ၵေႃႈပဵၼ်ၵူၼ်းထႆး။ ၵူၼ်းထႆးၽတ်ႉထိၼ်ႇၶဝ်ၼႆႉ ဢွၼ်ၶတ်းၸႂ်ပဵၼ်မုၵ်ႉပဵၼ်ၸုမ်းသေ ႁဵတ်းၵၢၼ်ၸွႆႈၼႂ်းတူင်ႇဝူင်းၵူၼ်း တႃႇသိုပ်ႇၽႄႈတိူၼ်းၾိင်ႈငႄႈလႄႈ လွင်ႈႁႄႉၵင်ႈသၽႃႇဝ။ တူဝ်တႅၼ်းပီႈၼွင်ႉထႆးၽတ်ႉထိၼ်ႇ ၸၢႆးသတိပ်ႉ လၢတ်ႈဝႃႈ ก็คือคนไทยเหมือนกับคนไทยทั่วไปนี่แหละครับ แต่เป็นคนไทยที่อยู่ในเขต ซึ่งเมื่อก่อนเขาเรียกว่าเป็นประเทศสยาม ยังไม่เรียกว่าประเทศไทยเท่าทุกวันนี้นะครับ เมื่อก่อนประเทศสยามมันจะกว้างใช่ไหมฮะ มันจะมีมณฑลต่างๆ มีแคว้น มีรัฐต่างๆ และทีนี้สมัยยุคที่ ประเทศอังกฤษมาล่าอาณานิคมเนี่ย ไทยจำเป็นต้องตัดสรรปันส่วน ส่วนใดส่วนหนึ่งออกไป เพื่อที่จะรักษาส่วนใหญ่ไว้นะครับ เมื่อเรา ႁဝ်းၶႃႈၵေႃႈပဵၼ်ၵူၼ်းမိူင်းထႆးမိူၼ်ၵၼ်။ ႁဝ်းၶႃႈၵေႃႈယူႇတီႈလႅၼ်လိၼ်တီႈၼိုင်ႈ။ ၵူၺ်းၵႃႈမိူဝ်ႈၽွင်းၼၼ်ႉ ပိူၼ်ႈႁွင်ႉဝႃႈပဵၼ်မိူင်းသယၢမ်း၊ မိူဝ်ႈၼၼ်ႉပႆႇႁွင်ႉဝႃႈမိူင်းထႆး။ မိူဝ်ႈၵွၼ်ႇမိူင်းသယၢမ်းၼႆႉပဵၼ်တီႈၵႂၢင်ႈလႄႈမီးလၢႆလၢႆၸႄႈတွၼ်ႈ။ မိူဝ်ႈၼၼ်ႉဢင်းၵိတ်ႉၶဝ်မႃးႁုပ်ႈသိမ်းဢဝ်လႅၼ်လိၼ်။ မိူင်းထႆးၵေႃႈဢမ်ႇမီးတၢင်းလိူၵ်ႈ ၵွပ်ႈပိူဝ်ႈဝႃႈလူဝ်ႇလႆႈဢဝ်ၽႅၼ်ႇလိၼ်ဢၼ်ယႂ်ႇဝႆႉ။ ဝၢႆးသေၼၼ်ႉၵေႃႈ ၽႅၼ်ႇလိၼ်ၸိုင်ႈထႆးပွတ်းၼၼ်ႉ ပႃးၵႂႃႇၸွမ်းမိူင်းမၢၼ်ႈပႅတ်ႈ။ ၵူၼ်းထႆးၸိူဝ်းၼၼ်ႉၵေႃႈ လႆႈၵိုတ်းဝႆႉၸွမ်းတီႈၼၼ်ႈ။ မိူဝ်ႈၼၼ်ႉတႄႉ ဢမ်ႇမီးပၼ်ႁႃသင်။ ဢၼ်ပဵၼ်ပၼ်ႁႃမႃးၼႆႉတႄႉ တႄႇဢဝ်ဢင်းၵိတ်ႉပၼ်လွင်ႈလွတ်ႈလႅဝ်းမိူင်းမၢၼ်ႈမႃးၼႆႉ မီးလွင်ႈၶီႇၼဵၵ်းတဵၵ်းတဵင် ၽဵဝ်ႈမူၺ်ႉၸၢဝ်းၶိူဝ်း။ ၶဝ်ၵေႃႈဢွၼ်ၵၼ်ပၢႆႈၶဝ်ႈမႃးမိူင်းထႆး။ လူင်ပွင်ၸိုင်ႈထႆးၵေႃႈဝႃႈ ၶဝ်ၸိူဝ်းၼႆႉ ဢမ်ႇၸႂ်ႈၵူၼ်းထႆး။ တီႈတႄႉမၼ်း ၶဝ်ၵေႃႈပဵၼ်ၵူၼ်းထႆးၼင်ႇၵဝ်ႇ။ ပေႃးမိူဝ်းၵႂႃႇမိူင်းမၢၼ်ႈၵေႃႈ မၢၼ်ႈၵေႃႈဢမ်ႇယွမ်းႁပ်ႉဝႃႈပဵၼ်ၵူၼ်းမိူင်းမၢၼ်ႈ။ လူင်ပွင်ၸိုင်ႈသိုၵ်းမၢၼ်ႈၶဝ်သမ်ႉဝႃႈထႅင်ႈ ဝႃႈၶဝ်ၸိူဝ်းၼႆႉ ပဵၼ်ၵူၼ်းမိူင်းထႆးလူင်။ ပေႃးထိုင်မႃးဝၼ်းထီႉ 10 လိူၼ်ထီႉ 1 ပီ 2011 ၼႆႉ ၸုမ်းၵူၼ်းထႆးၽၢၵ်ႈထိၼ်ႇႁဝ်း တေပႆတၢင်းၵႂႃႇမိူင်းၵွၵ်ႇ ၶၢဝ်းတၢင်း 300 ၵီႇလူဝ်ႇပၢႆ တီႈပၸုပ်ႇၸေႇတီႇၶၼ် ထိုင်မိူင်းၵွၵ်ႇ ပုၼ်ႈတႃႇတေတွင်ႈထၢမ် ဢၼ်တၢင်ႇယွၼ်းဝႆႉၼၼ်ႉ ထိုင်လႆႈယဝ်ႉ။ ၵွပ်ႈၼၼ်လႄႈ ၵူၼ်းႁဝ်းၼႆႉ ဢမ်ႇမီးၽႂ်ၶႂ်ႈပဵၼ်ၵူၼ်း ဢမ်ႇၶဝ်ႈပိူင်တြႃး။ ပီႈၼွင်ႉထႆးၽတ်ႉထိၼ်ႇၶဝ်ၵေႃႈ ဢွၼ်ၶတ်းၸႂ်သေ တေသိုပ်ႇႁဵတ်းၵၢၼ် တႃႇႁႂ်ႈလူင်ပွင်ၸိုင်ႈထႆး တေယွမ်းႁပ်ႉဝႃႈ ၶဝ်ၵေႃႈပဵၼ်ၵူၼ်းထႆး။